ဢီႇယဵၼ်ႇ ဢီႇယဵၼ်ႇ ဢွၵ်ႇမႃးလူး မၼ်းမီးလႂ်။ ၵၢင်ၼႃႈ ဢူၺ်းၵေႃႉႁွင်ႉ ဢီႇပွၵ်ႈ မႄႈဢဝ်ၵွင်ႈမႃးႁႅင်ႈၼၼ်ႉ။ ဢဝ်မႃးယိင်းလႄႈ။ ၵွင်ႈႁႅင်ႈၽိတ်း မႂ်းတေယိုဝ်းၵဝ်ႁႅင်ႈဢီႈ။ တေယိုဝ်းႁႅင်ႈၼႆႁႃႉ ၵွပ်ႈၵဝ်တေလၢတ်ႈၼႄမႂ်း ပဵၼ်မႃးႁိုဝ်ယဵၼ်ႇ ပေႃးဝေးလႃးၵဝ်လူင်းၶႅပ်းႁၢင်ႈၼႆ မႂ်းၵႆႉမႃးၵူတ်းၶႆႈၶူဝ် ႁႃႉႁႃႉႁႃႉၼႆ မွၼ်းတႃမႂ်း မေႃတူၺ်းဢႃႉ ၵဝ်ႁၢင်ႈလီပဵၼ်ၵႃႈႁိုဝ်ၼႆ မႂ်းၵူတ်းၶႆႈၶူဝ်ဝႆႉယၢင်ႇဢႃႉ မေႃၵူတ်းဢႃႉ မႃးႁူဝ်ၸႂ်ၼႆ မေႃၵူတ်းဢႃႉႁႃႉ ပေႃးၵဝ်လူင်းၶႅပ်းႁၢင်ႈထႅင်ႈ မႂ်းမႃးၵူတ်းၶႆႈၶူဝ်တူၺ်းထႅင်ႈပွၵ်ႈၼႆ ၵဝ်တေယိင်းတၢႆမႂ်းပႅတ်ႈဢေႈ။ ၶႅပ်းႁၢင်ႈတီႈမႂ်းၵူတ်းၶႆႈၶူဝ်ဝႆႉၵေႃႈ ၵူတ်းမႃးႁူဝ်ၸႂ်ၶိုၼ်းၼႄႇ ပေႃးမၼ်းၵူတ်းၵေႃႈ တေယိင်းတၢႆပႅတ်ႈၼႃႇ ၵူတ်းတေႃႈလဵဝ်ၼႆႉ ၵူတ်းဢႃႉ။ ၵဝ်တေၵူတ်းတေႃႈလဵဝ်ဝႃႈ။ ပေႃးၵူတ်းၵႃႈၼႆႉ ၵူတ်ႉလႆႈၵေႃႈ ၸူၵ်းၵူၼ်းတၢႆပႅတ်ႈၼႃႇ။ ၵဝ်တေၵူတ်းပၼ်ၼႃႇ ၵဝ်တေၵူတ်းပၼ်တေႃႈလဵဝ်ၼႆႉ ၼႆႉၼႆႉ ၵဝ်ၵူတ်းပၼ်ၼႃႇဝႃႈ။ ဢိူဝ်ႈ ၵေႃႈၵႃႈၼႆႉ မိူဝ်ႈ ၸိူင်ႉၼႆၵေႃႈ မီးဢေႈ ၵူၼ်းၼႆႉ။